မႂ်ႇသုင်ၶႃႈ ထိုင်မႃးမိူဝ်ႈၼႆႉ ၽႅဝ်မႃးတွၼ်ႈသွၼ်လိၵ်ႈတႆး ၸဵဝ်းမေႃဝႆး တွၼ်ႈ 52 ၶႃႈၼေႃႈ။ တူဝ်ၽႅတ်းသဵင်လင် င ၽႅတ်း။ ၼႂ်းတူဝ်ၽႅတ်းသဵင်လင် င ၽႅတ်းၼႆႉ ၽႅဝ်မႃး ၵ တိုတ်းသွင် င ၽႅတ်းၶႃႈၼေႃႈ။ ၵ တိုတ်းသွင် င ၽႅတ်း ၵ တိုတ်းသွင် င ၽႅတ်း ၵူင် ၼႆၶႃႈ။ ႁဝ်းမႃးဝႃႈ ၸွမ်းၶၼ်ပုင်ႇလူင်မၼ်း ႁႂ်ႈမၼ်းလႆႈၶႃႈၼေႃႈ။ ၵ တိုတ်းသွင် င ၽႅတ်း ၵူင်၊ ၵ တိုတ်းသွင် င ၽႅတ်း ယၵ်း ၵူင်ႇ၊ ၵ တိုတ်းသွင် င ၽႅတ်း ယၵ်းၸမ်ႈ ၵူင်ႈ၊ ၵ တိုတ်းသွင် င ၽႅတ်း ၸမ်ႈၼႃႈ ၵူင်း၊ ၵ တိုတ်းသွင် င ၽႅတ်း ၸမ်ႈတႂ်ႈ ၵူင်ႉ၊ ၵ တိုတ်းသွင် င ၽႅတ်း ယၵ်းၶိုၼ်ႈ ၵူင်ႊ။ ၵူင် ၵူင်ႇ ၵူင်ႈ ၵူင်း ၵူင်ႉ ၵူင်ႊ။ ၶ တိုတ်းသွင် င ၽႅတ်း ၶူင်၊ ၶ တိုတ်းသွင် င ၽႅတ်း ယၵ်း ၶူင်ႇ၊ ၶ တိုတ်းသွင် င ၽႅတ်း ယၵ်းၸမ်ႈ ၶူင်ႈ၊ ၶ တိုတ်းသွင် င ၽႅတ်း ၸမ်ႈၼႃႈ ၶူင်း၊ ၶ တိုတ်းသွင် င ၽႅတ်း ၸမ်ႈတႂ်ႈ ၶူင်ႉ၊ ၶ တိုတ်းသွင် င ၽႅတ်း ယၵ်းၶိုၼ်ႈ ၶူင်ႊ။ ၶူင် ၶူင်ႇ ၶူင်ႈ ၶူင်း ၶူင်ႉ ၶူင်ႊ။ င တိုတ်းသွင် င ၽႅတ်း ငူင်၊ င တိုတ်းသွင် င ၽႅတ်း ယၵ်း ငူင်ႇ၊ င တိုတ်းသွင် င ၽႅတ်း ယၵ်းၸမ်ႈ ငူင်ႈ၊ င တိုတ်းသွင် င ၽႅတ်း ၸမ်ႈၼႃႈ ငူင်း၊ င တိုတ်းသွင် င ၽႅတ်း ၸမ်ႈတႂ်ႈ ငူင်ႉ၊ င တိုတ်းသွင် င ၽႅတ်း ယၵ်းၶိုၼ်ႈ ငူင်ႊ။ ငူင် ငူင်ႇ ငူင်ႈ ငူင်း ငူင်ႉ ငူင်ႊ။ မ တိုတ်းသွင် ၶႃႈတေၶၢမ်ႈ ၸ ၼႃႇ၊ ၸ တိုတ်းသွင် င ၽႅတ်း ၸူင်၊ သ တိုတ်းသွင် င ၽႅတ်း သူင် ၼႆႉ ၶၢမ်ႈလူင်းၵႂႃႇၶႃႈၼေႃႈ။ ၽူႈလဵပ်ႈႁဵၼ်းၶဝ်ဝႃႈလူင်းၵႂႃႇ ႁႂ်ႈမၼ်းသုတ်း ႁႂ်ႈမၼ်းမိူဝ်ႈ ႁႂ်ႈမၼ်းပႃးမူတ်းၶႃႈၼေႃႈ။ ၶႃႈတေမႃးၽႅဝ်ဝႃႈၼႄတိတ်းမၼႆႉ မ တိုတ်းသွင် င ၽႅတ်း မူင်၊ မ တိုတ်းသွင် င ၽႅတ်း ယၵ်း မူင်ႇ၊ မ တိုတ်းသွင် င ၽႅတ်း ယၵ်းၸမ်ႈ မူင်ႈ၊ မ တိုတ်းသွင် င ၽႅတ်း ၸမ်ႈၼႃႈ မူင်း၊ မ တိုတ်းသွင် င ၽႅတ်း ၸမ်ႈတႂ်ႈ မူင်ႉ၊ မ တိုတ်းသွင် င ၽႅတ်း ယၵ်းၶိုၼ်ႈ မူင်ႊ။ မူင် မူင်ႇ မူင်ႈ မူင်း မူင်ႉ မူင်ႊ။ ဢ တိုတ်းသွင် င ၽႅတ်း ဢူင်၊ ဢ တိုတ်းသွင် င ၽႅတ်း ယၵ်း ဢူင်ႇ၊ ဢ တိုတ်းသွင် င ၽႅတ်း ယၵ်းၸမ်ႈ ဢူင်ႈ၊ ဢ တိုတ်းသွင် င ၽႅတ်း ၸမ်ႈၼႃႈ ဢူင်း၊ ဢ တိုတ်းသွင် င ၽႅတ်း ၸမ်ႈတႂ်ႈ ဢူင်ႉ၊ ဢ တိုတ်းသွင် င ၽႅတ်း ယၵ်းၶိုၼ်ႈ ဢူင်ႊ။ ဢူင် ဢူင်ႇ ဢူင်ႈ ဢူင်း ဢူင်ႉ ဢူင်ႊ ၼႃႇၶႃႈ။ ၼႆႉပဵၼ်ၶႅပ်းႁၢင်ႈၼႆႉ ပဵၼ်ႁၢင်ႈယၢမ်းမူင်းၶႃႈၼေႃႈ။ ယၢမ်းမူင်းၼႆႉ ႁဵတ်းၸိူင်ႉႁိုဝ်လေႃးတူဝ်မၼ်းၼႆႉ ယ ဢ ပွတ်း မ ၽႅတ်း ၸမ်ႈၼႃႈ ယၢမ်း၊ မ တိုတ်းသွင် င ၽႅတ်း ၸမ်ႈၼႃႈ မူင်း ၼႆႉပဵၼ်တူဝ်ၼႆႉၶႃႈၼေႃႈ။ ယၢမ်းမူင်းၼႆႉ ပေႃးဝႃႈၶူင်းၼႆႉၵေႃႈ ၶ တိုတ်းသွင် င ၽႅတ်း ၸမ်ႈၼႃႈ ၶူင်း ယၢမ်းမူင်းၼႆႉၶႃႈၼေႃႈ။ ပေႃးၼၼ် ႁဝ်းမႃး လူတူၺ်းတွၼ်ႈၽိုၵ်းလူမၼ်းၸွမ်းၵၼ်ထႅင်ႈၶႃႈ။ တွၼ်ႈၽိုၵ်းလူၼႆႉၼႆႉ လ တိုတ်း င ၽႅတ်း ၸမ်ႈၼႃႈ လုင်း၊ လ တိုတ်းသွင် င ၽႅတ်း လူင်၊ လုင်းလူင်၊ လ တိုတ်းသွင် င ၽႅတ်း ၸမ်ႈၼႃႈ လူင်း၊ လ တိုတ်းသွင် င ၽႅတ်း ယၵ်းၸမ်ႈ တူင်ႈ၊ လုင်းလူင် လူင်းတူင်ႈ၊ လ တိုတ်းသွင် င ၽႅတ်း ၸမ်ႈၼႃႈ လူင်း၊ မ သႂ်ႇ ဢ ၸမ်ႈၼႃႈ မႃး၊ လူင်းမႃး၊ ၵ တိုတ်းသွင် ယၵ်းၸမ်ႈ ၵူႈ၊ လူင်းမႃးၵူႈ၊ ဝ တိုတ်းသွင် င ၽႅတ်း ယၵ်းၸမ်ႈ ဝူင်ႈ၊ လူင်းမႃးၵူႈဝူင်ႈ။ ပ သႂ်ႇ ဢ ၸမ်ႈၼႃႈ ပႃး၊ လ တိုတ်းသွင် င ၽႅတ်း ယၵ်းၸမ်ႈ လူင်ႈ၊ ပႃးလူင်ႈ၊ မ သႂ်ႇ ဢ ၸမ်ႈၼႃႈ မႃး၊ ပႃးလူင်ႈမႃး၊ ၶ ဢ ပွတ်း ၵႆၶိုၼ်း ၶၢႆ၊ ပႃးလူင်ႈမႃးၶၢႆ။ မ ၵၢင်ႉၵိင်း မႂ်၊ လ တိုတ်းသွင် င ၽႅတ်း ယၵ်းၸမ်ႈ လူင်ႈ၊ မႂ်လူင်ႈ၊ ပ တၢင်ႇ ၼ ၽႅတ်း ပဵၼ်၊ မႂ်လူင်ႈပဵၼ်၊ တ တိုတ်းသွင် င ၽႅတ်း ယၵ်း တူင်ႇ၊ မႂ်လူင်ႈပဵၼ်တူင်ႇ။ ဢေ သႂ်ႇ ဢ ၸမ်ႈၼႃႈ ဢေး၊ ယ တိုတ်းသွင် င ၽႅတ်း ယၵ်း ယုင်ႇ၊ ဢေးယုင်ႇ၊ သ တိုတ်းတၢင်ႇ ဝ ၽႅတ်း ၸမ်ႈတႂ်ႈ သိုဝ်ႉ၊ ဢေးယုင်ႇသိုဝ်ႉ၊ ဢ ဝ ၽႅတ်း ဢဝ်၊ ဢေးယုင်ႇသိုဝ်ႉဢဝ် ၼႆႉ။ လုင်းလူင် လူင်းတူင်ႈ၊ လူင်းမႃးၵူႈဝူင်ႈ၊ ပႃးလူင်ႈမႃးၶၢႆ၊ မႂ်လူင်ႈပဵၼ်တူင်ႇ၊ ဢေးယုင်ႇသိုဝ်ႉဢဝ် ၼႆႉ။ ဢေႃႈၶႃႈ တွၼ်ႈၽိုၵ်းလူ 52 ၵေႃႈ သုတ်းယဝ်ႉတီႈၼႆႈၶႃႈ။ ပႂ်ႉဢွၼ်ၵၼ်သိုပ်ႇသွၼ်ထႅင်ႈ သွၼ်လိၵ်ႈတႆးၸဵဝ်းမေႃဝႆး တွၼ်ႈ 53 ၶႃႈ။ မႂ်ႇသုင်ၶႃႈ။